မႂ်ႇသုင်တင်းသဵင်ႈၶႃႈ။ လူင်းတီႈၶွင်ႇၼၼ်ႉၼႃႇ ႁိုဝ်ၵေႃႈ ယိၼ်းၸူမ်းႁပ်ႉတွၼ်ႈၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးၼႂ်း ဢုပ်ႇၵၼ်ၼႂ်းႁူဝ်ၶေႃႈလွင်ႈမိူင်းၵုတ်ႈၼႆႉၶႃႈၼေႃႈ။ ပူၼ်ႉမႃးဝူင်ႈပူၼ်ႉၼၼ်ႉၵေႃႈ ၶၢဝ်ႇယႂ်ႇၶၢဝ်ႇလူင် ၶၢဝ်ႇလိုဝ်းႁူင် လွင်ႈၸွမ်သိုၵ်းလူင်မိၼ်းဢွင်ႇလၢႆႇ လႆႈဢဝ်ၵွၼ်ႈသႅင်လူင်မိူင်းၵုတ်ႈ ဢွၵ်ႇမႃးၼႄ တၢင်းလုမ်ႈၾႃႉ ႁႂ်ႈလႆႈႁူႉႁၼ်ၵႂႃႇဝႃႈ ၶုတ်းလႆႈသႅင်လူင်ဢၼ်ၼႆႉ ဢၼ်မီးၵႃႈၶၼ်ႁူဝ်ႁဵင်လၢၼ်ႉမၼ်းၼႆႉၶႃႈၼႃႇ။ သႅင်ဢၼ်ၼၼ်ႉၵေႃႈ ၼမ်ႉၼၵ်းမီးထိုင် 10,000 ၵရၢတ်ႉၼႆႉၶႃႈၼေႃႈ။ ပွင်ႇဝႃႈ လႆႈယႂ်ႇ လႆႈယႂ်ႇဝႃႈၼၼ်ႉၶႃႈၼႃႇ။ ၸွမ်းၼင်ႇၼႂ်းၶၢဝ်ႇ ပီႈၼွင်ႉၶဝ်ၵေႃႈ လႆႈႁၼ်ယူႇၶႃႈၼေႃႈ။ ၵွၼ်ႈယႂ်ႇ ၵွၼ်ႈယႂ်ႇ လႆႈယႂ်ႇဝႃႈ ဢၼ်ၼေႃႈ ဢၼ်ဢွၼ်ၵၼ်ႁွင်ႉဝႃႈ ပတမျႃးၼႆၼၼ်ႉၶႃႈၼေႃႈ။ သႅင်လႅင်လူင်ၼႆႉၶႃႈၼႃႇ။ ၵႂၢမ်းမိူဝ်ႈၼၼ်ႉတႄႉၵေႃႈ ပိူၼ်ႈလႆႈႁွင်ႉ ဢွၼ်ၵၼ်ႁွင်ႉၵၼ်ဝႃႈ ပတ်ႉတမႃႉၼႆၶႃႈၼေႃႈ။ ၵႂၢမ်းတႆးႁဝ်းၶႃႈ မိူဝ်ႈမိုၼ်ႇသိုၼ်းၵွၼ်ႇၶႃႈၼႃႇ။ ၶွင်ၸိူဝ်းၵႂႃႇႁႃတူၺ်းၼႂ်းပိုၼ်းၶႄႇ ဢၼ်လဵပ်ႈႁဵၼ်းဝႆႉ ၶေႃႈၵႂၢမ်းတႆးႁဝ်းၼႆၼၼ်ႉၵေႃႈ တေလႆႈႁၼ်ဝႃႈ ၶဝ်ႁွင်ႉဝႆႉ ၶေႃႈၵႂၢမ်းဢၼ်ဝႃႈ ပတ်ႉတမႃႉ ဢၼ်ဝႃႈၼႆႉၼႆၶႃႈၼေႃႈ။ ပေႃးမႃးတူၺ်းဝဵင်းမိူင်းၵုတ်ႈၼႆႉတႄႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ မၼ်းၸႂ်ႈဝႃႈ ဢွၵ်ႇသႅင်လႅင်မဵဝ်းလဵဝ်ၵူၺ်းၼႆၶႃႈၼႃႇ။ သႅင်သွင်ႇ ဢၼ်ဢင်းၵိတ်ႉၶဝ်ႁွင်ႉဝႃႈ သႃႇၾၢႆႇယႃႇ ၼႆၶႃႈၼေႃႈ။ သႅင်သွင်ႇၼီႇလႃႇၼႆႉၵေႃႈ ဢွၵ်ႇၼႆၶႃႈၼႃႇ။ လိူဝ်ၼၼ်ႉၵေႃႈ မီးထႅင်ႈတင်းၼမ်တင်းလၢႆၼႆၶႃႈၼေႃႈ ဢၼ်ဢွၵ်ႇမႃး။ ပေႃးတေမႃးတူၺ်း ပိုၼ်းဝဵင်းမိူင်းၵုတ်ႈတႄႉၵေႃႈ တႄႇဢဝ်ႁူဝ်ပၢင်ႇပီ 13 ၶႃႈၼႃႇ 13th century မႃးၼႆႉၼႆၶႃႈ။ တေလႆႈဝႃႈ မူႇသိူဝ်ႇလႃႇထိူၼ်ႇၶဝ် တႄႇလႆႈႁၼ်မႃး သႅင်လႅင် သႅင်သွင်ႇ ဢၼ်ဢွၵ်ႇမႃးၼႂ်းၼႃႈလိၼ်ၸိူဝ်းၼၼ်ႉ ဝႃႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ထိုင်မႃးပီ 1889 ထိုင်မႃးမိူဝ်ႈပၢၼ်ပရိတ်ႉတိၶျ် ၶဝ်ႈမႃးသိမ်းမိူင်းႁူမ်ႈတုမ်မျၢၼ်ႇမႃႇ သိမ်းပႃးမိူင်းတႆးႁဝ်းမိူဝ်ႈၼၼ်ႉ ၸင်ႇလႆႈမႃးၵေႃႇတင်ႈ ၶွမ်ႇပၼီႇ ဢၼ်မီးၸိုဝ်ႈဝႃႈ Burma Ruby Mines Company ၼႆႁေ တႄႇလႆႈဢဝ်ၶိူင်ႈၸၢၵ်ႈၶဝ်ႈမႃးသေ ၶုတ်းႁႃသႅင်မႃးပၢၼ်ၼၼ်ႉ ဝႃႈၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ပၢၼ်သိုပ်ႇပၢၼ်ၶႃႈၼေႃႈ သႅင်လႅင်လူင် ဢၼ်မီးၸိုဝ်ႈဝႃႈ ပတမျႃးငမ်းမဝ်ႉ ဢၼ်ဝႃႈၼၼ်ႉ ၸဵမ်မိူဝ်ႈပၢၼ်ၶုၼ်ႁေႃၶမ်း ၼႂ်းမိူင်းႁူမ်ႈတုမ် တေလႆႈဝႃႈ ၼႂ်းမိူင်းမၢၼ်ႈၶႃႈၼေႃႈ ပၢၼ်မိူဝ်ႈၼၼ်ႉ ဢၼ်ဢမ်ႇတႅပ်းတတ်းၵႃႈၶၼ်လႆႈၼၼ်ႉၼႃႇၶႃႈ တႄႇႁူပ်ႉမႃး လႆႈမႃးတီႈဝဵင်းမိူင်းၵုတ်ႈၼႆႉၼႃႇၶႃႈၼေႃႈ။ ပတမျႃးငမ်းမဝ်ႉၼၼ်ႉသမ်ႉ မိူဝ်ႈလဵဝ် ထိုင်ၵႂႃႇတီႈလႂ်ယဝ်ႉလႃႇၼႆ ဝၢႆးႁေ ပရိတ်ႉတိၶျ် ဢင်းၵိတ်ႉၶဝ် မႃးဢုပ်ႉၵႂႃႇမိူင်းႁူမ်ႈတုမ်မျၢၼ်ႇမႃႇႁဝ်းၶႃႈၼၼ်ႉ ၵေႃႈဢဝ်မိူဝ်းၵႂႃႇၸွမ်းယဝ်ႉၼႆၶႃႈၼေႃႈ။ လိူဝ်ၼၼ်ႉဢမ်ႇၵႃး ၶိူင်ႈႁွႆႈၶိူင်ႈတိုဝ်း ဢၼ်ပဵၼ်ၼၢင်းႁေႃၶမ်းလူင် Queen Elizabeth ၼႆႉၵေႃႈ လႆႈႁၼ်တင်းၼမ်တင်းလၢႆ ဢၼ်ဢဝ်သႅင်မိူင်းၵုတ်ႈသေ ႁဵတ်းဝႆႉ ပၼ်းၵုမ်းမၼ်းၼၢင်းလႄႈသင် သၢႆၶေႃးမၼ်းၼၢင်းလႄႈသင် ၸိူဝ်းၼႆႉ ၸႂ်ႉတိုဝ်းဝႆႉသႅင်မိူင်းၵုတ်ႈ ဢၼ်မီးၼမ်ႉလီလၢႆလၢႆၼႆၶႃႈၼေႃႈ။ ၸိူဝ်းၼႆႉၵေႃႈ ပဵၼ်ပွတ်းတွၼ်ႈတွၼ်ႈၼိုင်ႈႁဝ်းၶႃႈ။ ယွၼ်ႉပိူဝ်ႈသင်လႄႈ ၵူၼ်းတင်းမိူင်းဢွၼ်ၵၼ်လႆႈၸႂ်သႅင်မိူင်းၵုတ်ႈလႃႇၼႆၸိုင် ၼႂ်းသႅင်မိူင်းၵုတ်ႈၼႆႉ မၼ်းတေပႃးထၢတ်ႈၶရူဝ်ႇမီႇယမ်ႇ တင်းၼမ်တင်းလၢႆၼႆၶႃႈ။ လိူဝ်ၼၼ်ႉၵေႃႈ ထၢတ်ႈလဵၵ်းၼႆၶႃႈၼေႃႈ၊ ထၢတ်ႈလဵၵ်း ဢၢႆႇရွၼ်း ပႃးၵမ်ႈဢေႇ။ ယွၼ်ႉပိူဝ်ႈၼၼ်လႄႈ ပေႃးဢဝ်ၵႂႃႇထွင်ႇတႂ်ႈသၢႆလႅတ်ႇ မႃးထွင်ႇပၼ်မၼ်းၸိုင် မၼ်းမီးသၢႆလႅင်းဢၼ်ႁိူဝ်ႈဢွၵ်ႇမႃးလႆႈႁင်းၵူၺ်းၼႆၶႃႈၼႃႇ။ ပွင်ႇဝႃႈတႄႉ မၼ်းပေႃးလူဝ်ႇ ပွတ်ႈဝႃႈသီသီမၼ်းၵႃႈႁိုဝ်ၵေႃႈ ၼႂ်းတူဝ်မၼ်းၼၼ်ႉၵူၺ်း ၼမ်ႉမၼ်းၶႅမ်ႉလီၼႃႇလႄႈ မၼ်းမီးလွင်ႈႁိူဝ်ႈလႅင်းလႆႈ လိူဝ်သေသႅင်ဢၼ်ဢွၵ်ႇတၢင်ႇတီႈ။ ယွၼ်ႉပိူဝ်ႈၼၼ်လႄႈ မၼ်းၸင်ႇလႆႈၵႃႈယႂ်ႇၶၼ်လူင် လႄႈ မီးၵႃႈၶၼ်တႄႉတႄႉ ၼႂ်းလုမ်ႈၾႃႉၼႆႉ ဝႃႈၼႆၶႃႈ။ ၸိူဝ်းၼႆႉၵေႃႈ ထႅင်ႈတွၼ်ႈၼိုင်ႈၼႆၶႃႈၼေႃႈ။ ၵမ်းၶႃႈ လႆႈၶိုၼ်ႈမႃးပၼ်ၶႅပ်းႁၢင်ႈ လွင်ႈသႅင်မိူင်းၵုတ်ႈၼႆႉ ပဵၼ်ၸိူင်ႉႁိုဝ်ၸိူင်ႉႁႃထႅင်ႈလၢႆလၢႆၼႆၶႃႈၼေႃႈ။ လၢႆးၶုတ်းသႅင်တႄႉၵေႃႈ မၼ်းတေမီးၼမ်တႄႉတႄႉဝႃႈဝႃႈၼႆၶႃႈၼႃႇ။ ဢၼ်ဢဝ်မိုဝ်း လၢႆလၢႆၵူၺ်း ၶုတ်းၸွမ်းႁွင်ႈၸွမ်းႁူး ၸိူဝ်းၼႆႉၵေႃႈလႃႈ ၵမ်ႈၽွင်ႈၵေႃႈ တေဢဝ်ၸၢၵ်ႈလူင်မႃးၶုတ်းမႃးငုၺ်ႉ ၸိူဝ်းၼႆႉၵေႃႈမီး၊ ၵမ်ႈၽွင်ႈၵေႃႈ တေသႄႉဢဝ်ၼႆၶႃႈၼႃႇ။ လၢႆးမၼ်းမီးၼမ်လၢႆၼႃႇၼႆၶႃႈၼေႃႈ။ ၸွမ်းၼင်ႇႁဝ်းၶႃႈလႆႈႁၼ်ဝႆႉတႄႉၵေႃႈ သႅင်လူင်ဢၼ်ဢွၵ်ႇၼႂ်းမိူင်းၵုတ်ႈ ဢၼ်တႅပ်းတတ်းၵႃႈၶၼ်လႆႈၼႆႉ မီးမႃး လႆႈမႃးလၢႆလုၵ်ႈယဝ်ႉၼႆၶႃႈၼႃႇ။ ဢၼ်ႁွင်ႉဝႃႈ ပတမျႃးငမ်းမဝ်ႉ သႅင်လူင် တေလႆႈဝႃႈ သႅင်လႅင်လူင် ဢၼ်ၸိုဝ်ႈသဵင်လူႉလင် တင်းတူဝ်လုမ်ႈၾႃႉသေ ႁၢႆလၢႆၵႂႃႇ မိူဝ်ႈပၢၼ်ပရိတ်ႉတိၶျ် ၶဝ်ႈမႃးဢုပ်ႉပိူင်ႇမိူင်းႁူမ်ႈတုမ် မိူင်းမၢၼ်ႈယဝ်ႉၵႂႃႇၼၼ်ႉ ၼၼ်ႉၵေႃႈ လုၵ်ႉတီႈမိူင်းၵုတ်ႈဢွၵ်ႇ။ ထႅင်ႈလုၵ်ႈၼိုင်ႈၼႆႉ ၶုတ်းလႆႈမိူဝ်ႈ 1918 ၼီႈၼႆၶႃႈ။ ၼမ်ႉၼၵ်းမီး 42 ၵရၢတ်ႉၼႆၶႃႈၼႃႇ။ ၶဝ်တင်ႈၸိုဝ်ႈပၼ်မၼ်းဝႆႉဝႃႈ Peace Ruby ၼႆၶႃႈၼေႃႈ။ ထိုင်မႃး 1996 ၼႆၶႃႈၼႃႇ ၶုတ်းလႆႈထႅင်ႈသႅင်လႅင်လုၵ်ႈၼိုင်ႈ ဢၼ်မီးၼမ်ႉၼၵ်း 950 ၵရၢတ်ႉၼႆၶႃႈၼေႃႈ။ သႅင်လုၵ်ႈၼၼ်ႉၵေႃႈ လႆႈတၢင်ႇၸိုဝ်ႈဝႆႉပၼ် Prince of Burma ၼႆၶႃႈၼႃ။ ၵမ်းၼႆႉ ၵမ်းလိုၼ်းသုတ်း ထိုင်မႃးလိူၼ်ဢေႇပရႄႇ ပီ 2026 ပီၼႆႉၼႆႉ ၶုတ်းလႆႈထႅင်ႈ သႅင်ဢၼ်မီးၼမ်ႉၼၵ်း 11,000 ၵရၢတ်ႉ ၼႆၶႃႈၼေႃႈ။ လႆႈဝႃႈယႂ်ႇလိူဝ်ပဵၼ်သုတ်း ပေႃးတေလၢတ်ႈတင်းၼမ်ႉၼၵ်းၵီႇလူဝ်ႇၵရမ်ႇၵေႃႈ တေပဵၼ် 2.2 ၵီႇလူဝ်ႇၵရမ်ႇ ၼႆၶႃႈ။ ၸိူဝ်းၼႆႉတႄႉၵေႃႈ ၵႃႈၶၼ်မၼ်း ပႆႇၸၢင်ႈတႅပ်းတတ်းလႆႈ ၼႆၶႃႈၼႃ။ ပေႃးတူၺ်းတီႈၼမ်ႉသႅင် ဢၼ်လႆႈႁၼ်ၼႂ်း မိၼ်းဢွင်ႇလၢႆႇၶဝ် ပိုၼ်ၽႄႈဢွၵ်ႇမႃးၼၼ်ႉတႄႉ လႆႈဝႃႈပဵၼ်သႅင်လီသႅင်ၶႅမ်ႉတႄႉတႄႉသေ လၢမ်းၶၢတ်ႈဝႆႉဝႃႈ လႅပ်ႈတေထိုင်ႁူဝ်ႁဵင်လၢၼ်ႉတေႃႇလႃႇယူႇ ၼႆၶႃႈၼႃ ၵႃႈၶၼ်မၼ်း။ ၸိူဝ်းၼႆႉၵေႃႈ မီးၼင်ႇၼႆၶႃႈၼေႃႈ။ မိူဝ်ႈပီ 1990 ၼၼ်ႉၵေႃႈ ယၢမ်ႈၶုတ်းလႆႈမိူၼ်ၵၼ်ၼႆၶႃႈ ယႂ်ႇသေပိူၼ်ႈၼႆၶႃႈၼေႃႈ။ ဢၼ်ၼၼ်ႉႁွင်ႉဝႃႈ သလွၵ်ႉရူႇပီႇ ၼႆၶႃႈၼႃ။ မီးထိုင် 496.25 ၵရၢတ်ႉ ၼႆၶႃႈၼေႃႈ။ ၸိူဝ်းၼႆႉၼႆၶႃႈ။ သႅင်လႅင်ဢမ်ႇၵႃး ၶုတ်းပႃးလႆႈထႅင်ႈ သႅင်သွမ်ႇ ဢၼ်ႁွင်ႉဝႃႈ ၼီႇလႃႇ သႅပ်ႉၾၢႆႇယႃႇ ၼႆၶႃႈၼေႃႈ။ ၸိူဝ်းၼႆႉၵေႃႈ လႆႈမႃးလၢႆလုၵ်ႈယဝ်ႉ ၼႆၶႃႈၼႃ။ လုၵ်ႉတီႈမိူင်းဝဵင်းမိူင်းၵုတ်ႈသေၵေႃႈ ဢၼ်ဢွၵ်ႇမႃးၼႆႉ ၼမ်တႄႉၼမ်ဝႃႈ သႅင်ဢမ်ႇၼပ်ႉဢၢၼ်ႇလႆႈႁူဝ်မၼ်းယဝ်ႉ။ ၵူၺ်းၵႃႈ ၼႂ်းၵႃႈတင်းၼမ်တင်းလၢႆ ဢၼ်မီးၵႃႈၶၼ်လႄႈ ပဵၼ်သႅင်ၵွၼ်ႈယႂ်ႇၵွၼ်ႈလူင် ၸိူဝ်းၼႆႉတႄႉၵေႃႈ ၸွမ်းၼင်ႇဢၼ်ၶႃႈလႆႈလၢတ်ႈမႃး ဢၼ်ၽၢႆႇလူင်ပွင်ၸိုင်ႈၶဝ် ပိုၼ်ၽၢဝ်ႇမႃးၼၼ်ႉၶႃႈၼႃ တေမီးမွၵ်ႈၼႆႉၼႆၶႃႈ။ ဢၼ်ၶဝ်ဢမ်ႇပိုၼ်ၽၢဝ်ႇမႃးတႄႉၵေႃႈ ၼၼ်ႉတႄႉၵေႃႈ ႁဝ်းၶႃႈဢမ်ႇၸၢင်ႈႁူႉၸွမ်းၼႆၶႃႈၼေႃႈ လႅပ်ႈတေမီးထႅင်ႈယူႇၼႆၶႃႈၼႃ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း သဵၼ်ႈမၢႆသႅင် ဢၼ်ဢွၵ်ႇၼႂ်းဝဵင်းမိူင်းၵုတ်ႈၶႃႈ တေမီးၼင်ႇၼႆ။ ၼိုင်ႈ သႅင်လႅင် ပတမျႃး၊ သွင် သႅင်သွမ်ႇ ၼီႇလႃႇ၊ သၢမ် သႅင်ၶၢဝ်၊ သီႇ သႅင်လိူင် ဢၼ်ႁွင်ႉဝႃႈ ဢုတ်ႉတၽယႃးၶႃႈ၊ ႁႃႈ သႅင်ၵမ်ႇမၶိူဝ် ဢိၼ်ႇတၼီႇလႃႇ ဝႃႈၼၼ်၊ သႅင်လႅင် သႅင်ၶဵဝ် သႅင်မုၼ်ႈ ၼႆၶႃႈၼႃ။ ဢၼ်ၼမ်ႉမၼ်းပေႃးလီ ၸိူဝ်းၼႆႉၵေႃႈဢွၵ်ႇၼႆၶႃႈၼေႃႈ။ သႅင်လိူင်ၶဵဝ်လႅင် ဢၼ်ႁွင်ႉဝႃႈ ၵေႃႇမဵင်ႈ၊ သႅင်သီၶဵဝ် မျႃႉမိူင်းၵုတ်ႈၼႆၶႃႈ၊ သႅင်ၶၢဝ် သႅင်မုၼ်ႈ ပလႄးပွႃး၊ သႅင်လိူင်ၶၢဝ် သူၺ်ႇတုၼ်ႇ၊ သႅင်သီယွတ်ႈ တွင်ၵူၺ်ႈၼုမ်ႇ ပျၢင်ႇၶၢင်းသဵင်၊ သႅင်တႃမႅဝ်းၶၢဝ်လိူင်လႅင်၊ သႅင်ၶဵဝ်ၶွင်ႇၵမ်ႇ သလိၼ်း သလိၼ်းၽိဝ် ဢၼ်မၢၼ်ႈဝႃႈၼၼ်ႉၶႃႈၼေႃႈ သလိၼ်းၶၢဝ်၊ သႅင်သီမွၵ်ႇ ၽၵ်းတူပ်း သလိၼ်းသွႆး၊ သႅင်သီလမ် မႁူႇရႃႇ မတ်ႉမီႇ၊ သႅင်သီလႅင်ၵမ်ႇ ယႃႇႁႄႉ သႅင်သီလႅင်ၼုမ်ႇၼႆၶႃႈ။ ၸိူဝ်းၼႆႉၵေႃႈမီးၼႆၶႃႈ။ သႅင်လုၵ်ႈလဵဝ် မီးသီသွမ်ႇၶဵဝ် ၼၵႃးတူၺ်း၊ သႅင်လုၵ်ႈလဵဝ် မီးသီလႅင်လိူင် ပယိၼ်း၊ သႅင်လိူင်ၶၢဝ် ပႁၼ်း၊ သႅင်လုၵ်ႈလဵဝ် မီးသီၶျွမ်ႇ ယွမ်းၼွၼ်းၵႃႈ သွမ်ႇၶဵဝ် ၽယႄးဢူႇ၊ သႅင်ထၢတ်ႈ တယႃႇၶၢဝ် ၸိူဝ်းၼႆႉၼႆၶႃႈ။ ၸွမ်းၼင်ႇဢၼ် ပၢႆးပိုၼ်းၽူႈလူင်ႉလႅၼ်ႇ ၽၢႆႇသႅင်ၶဝ် လဵပ်ႈႁဵၼ်းဝႆႉတႄႉၵေႃႈ တေမီးတင်းၼမ်တင်းလၢႆၼႆၶႃႈ။ ၸိူဝ်းၼႆႉၵေႃႈ လႆႈဢိင်ဢဝ် ၼႂ်းပိုၼ်ႉပပ်ႉ ႁုပ်ႈပိုၼ်းႁုပ်ႈပတေသႃႇ ဢၼ်ၼၢင်းလၢဝ်ၵွၼ်းမိူင်းၵုတ်ႈ တႅမ်ႈဝႆႉၼႆၶႃႈၼႃ။ ၸိူဝ်းၼႆႉၵေႃႈ လႆႈဝႃႈ ပဵၼ်သႅင်ၸႃႉဢၼ်မီးၼမ်ႉလီ ပဵၼ်သႅင်ဢၼ်မီးၵႃႈမီးၶၼ်လၢႆလၢႆၼႆၶႃႈ။ ဢွၵ်ႇၼႂ်းဝဵင်းမိူင်းၵုတ်ႈၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ထႅင်ႈႁူဝ်ၼိုင်ႈၼႆၶႃႈ။ ၵမ်းၶႃႈၼႆႉ ၶိုၼ်ႈမႃးၼႄပႃးၶႅပ်းႁၢင်ႈမၼ်းၼႆၶႃႈၼႃ။ ပေႃးတေမႃးတူၺ်းတႄႉၵေႃႈ ၼမ်တႄႉၼမ်ဝႃႈ သႅင်ၼႆႉ ဢၢၼ်ႇမဵဝ်းမၼ်းလႆႈ ယဝ်ႉၵေႃႈ မၢင်မဵဝ်းၼႆႉၵေႃႈ ႁဝ်းၶႃႈ ၸႃႉဢၼ်ပဵၼ်ၵူၼ်းၼုမ်ႇႁုၼ်ႈမႂ်ႇ တေႃႈလဵဝ် ဢၼ်ၼမ်ႁူႉၸၵ်း ဢၼ်ၼမ်ယၢမ်ႈႁၼ်သေပွၵ်ႈၵေႃႈ ယင်းမီးၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်တွၼ်ႈသႅင်မိူင်းၵုတ်ႈၼႆၶႃႈၼႃ။ ၸွမ်းၼင်ႇလၢမ်းႁူႉလႆႈလႄႈ ၶိုတ်းတမ်းလႆႈၼႆၶႃႈၼေႃႈ။ သႅင်ဢၼ်ၶုတ်းႁၼ်လႆႈၵမ်းလိုၼ်းသုတ်း ပီ 2020 လိူၼ်ဢေႇပရႄႇၼႆႉတႄႉၵေႃႈ မိၼ်းဢွင်ႇလၢႆႇ ဢၼ်ဢဝ် ၸွမ်သိုၵ်း ယွၼ်းၼွမ်းၶႃႈ ၸွမ်ၸိုင်ႈမိၼ်းဢွင်ႇလၢႆႇ ဢၼ်ဢွၵ်ႇမႃးၼႄၵူၼ်းမိူင်းလႄႈ လုမ်ႈၾႃႉတင်းၼမ်တင်းလၢႆၼၼ်ႉ သႅင်လုၵ်ႈၼႆႉတႄႉၵေႃႈ လႅပ်ႈတေဢဝ်သိမ်းဝႆႉၼႂ်းႁူင်းၼႄပိုၼ်း ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၵႂႃႇၼႆၶႃႈၼႃ။ ၸိူဝ်းၼႆႉၵေႃႈ တေပဵၼ်ထႅင်ႈႁူဝ်ၼိုင်ႈၼႆၶႃႈ။ သင်ၸိူဝ်ႉဝႃႈ ဝၢၼ်ႈမိူင်းငဝ်းလၢႆးလီမႃးၼႆၵေႃႈ ႁဝ်းၶႃႈ ၸႃႉပဵၼ်လုၵ်ႈလၢၼ်လႄႈ ၵူၼ်းသႅၼ်းၼုမ်ႇႁဝ်းၸိူဝ်းၼႆႉၵေႃႈ လႅပ်ႈတေမီးသုၼ်ႇလႆႈမိူဝ်းၶဝ်ႈယဵမ်ႈလႄႇတူၺ်းယူႇၼႆၶႃႈၼေႃႈ။ ၼႂ်းႁူင်းၼႄပိုၼ်း မိူင်းႁူမ်ႈတုမ်မျၢၼ်ႇမႃႇ လႅပ်ႈတေဢဝ်ၼႄဝႆႉယူႇၼႆၶႃႈၼႃ။ ၸိူဝ်းၼႆႉၵေႃႈ မၼ်းပဵၼ်ၶူဝ်းပူၺ်ႈဢၼ်ဢွၵ်ႇၼႂ်းမိူင်းတႆးႁဝ်း ႁႂ်ႈႁဝ်းၶႃႈ ပေႃးယၢမ်ႈလႆႈႁၼ်ၸိူဝ်းၼႆႉၵေႃႈ ထုၵ်ႇလီ ႁၢင်ႈႁႅၼ်းဝႆႉယူႇၽွင်ႈၼႆၶႃႈၼေႃႈ။ ၼႆၵေႃႈ တွၼ်ႈတႃႇဝၼ်းမိူဝ်ႈၼႆႉ တေမီးမွၵ်ႈၼႆႉၶႃႈ။ ၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈၼႃ။ မႂ်ႇသုင်လႄႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။